မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 6 2020 ၼႆႉၼေႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 10 မူင်း 30 ၼႃးထီး ၼႆႉၼေႃႈ၊ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေဢဝ်ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇယၢမ်းလဵဝ် တီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ၶူဝ်ႇဝိတ်ႉ 19 ၼႆႉၵေႃႈ တေလႆႈဝႃႈ ႁဵတ်းႁႂ်ႈပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ၼႂ်းၵမ်ႇၽႃႇလူင်ၼႆႉ လႆႈၺႃးတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ မၢင်ၵေႃႉၼႆႉၵေႃႈ ပေႃးလႆႈသဵင်ႈသၢႆၸႂ်ၵႂႃႇၵေႃႈမီးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၼင်ႇတီႈမိူင်းဢမေႇရိၵၢၼ်ႇ ဝၼ်းမိူဝ်ႈလဵဝ်ၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 6 လၢၼ်ႉပၢႆၼႆႉၼေႃႈ။ ဢေႃႈ 1 လၢၼ်ႉပၢႆၼႆႉၼေႃႈ၊ ၸမ် 2 လၢၼ်ႉယဝ်ႉၼႆႉၼေႃႈ၊ ၸႂ်ႈ 6 လၢၼ်ႉပၢႆႁႃႉ 1 လၢၼ်ႉပၢႆၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ သႅၼ်ပၢႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်တီႈ လီၵူဝ်ဝႆႉမိူၼ်ၵၼ်ၼႆႉၼေႃႈ၊ ၶူဝ်ႇဝိတ်ႉ 19 ၼႆႉၼႆႉၼေႃႈ ဢမ်ႇငၢႆႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးထတ်းသၢင်တူၺ်းၼိုင်ႈၼႆႉၼေႃႈ၊ ႁဵတ်းသင်လႄႈ မိူင်းဢမေႇရိၵၢၼ်ႇၼႆႉၼေႃႈ ပဵၼ်မိူင်းထီႉၼိုင်ႈၶွင်လူၵ်ႈၼႆႉၼေႃႈ၊ ငိုၼ်းၵေႃႈၵႃႈလိူဝ်ပိူၼ်ႈၼႆႉၼေႃႈ၊ ယဝ်ႉၵေႃႈ လွင်ႈပၢႆးမၢၵ်ႈမီးၼႆႉၵေႃႈ ၵျၢၵ်ႈၶႅၼ်ႇလိူဝ်ပိူၼ်ႈၼႆႉၼေႃႈ၊ မိူင်းဢမေႇရိၵၢၼ်ႇၼႆႉၼေႃႈ။ ႁဵတ်းသင်လႄႈ သမ်ႉဢမ်ႇႁႄႉၵင်ႈလႆႈ ၶူဝ်ႇဝိတ်ႉ 19 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တေမီးလွင်ႈထၢင်ႇထိူမ်ဝႆႉၼႆႉၼေႃႈ ဝႃႈ လွင်ႈတၢင်းပဵၼ်မႃးၸိူင်ႉႁိုဝ် ႁဵတ်းသင်လႄႈ မိူင်းဢမေႇရိၵၢၼ်ႇ ပဵၼ်မိူင်းတီႈဢၼ်လမ်ႇလူၺ်ႈလိူဝ်သေပိူၼ်ႈ ၼႂ်းၵမ်ႇၽႃႇလႄႈ ပဵၼ်မိူင်းငိုၼ်းၵေႃႈ ၵႃႈလိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆႉၼေႃႈ။ ႁဵတ်းသင်လႄႈ သမ်ႉမီးၵူၼ်းလူႉတၢႆ တင်းၼမ်တင်းလၢႆၼႆႉၼေႃႈ၊ ထိုင်တီႈပေႃးလႆႈပဵၼ်ထီႉၼိုင်ႈ ၼႂ်းၵမ်ႇၽႃႇ ထီႉၼိုင်ႈၶူဝ်ႇဝိတ်ႉမိူၼ်ၵၼ်ၼႆႉၼေႃႈ။ ၶူဝ်ႇဝိတ်ႉ မီးၵူၼ်းၸပ်းယွၵ်ႇၵႂႃႇတၢင်းပဵၼ်ၶူဝ်ႇဝိတ်ႉ ၼမ်လိူဝ်သေပိူၼ်ႈၼႆႉၼေႃႈ၊ ပဵၼ်ထီႉၼိုင်ႈၼႆႉၼေႃႈ၊ ထီႉၼိုင်ႈၼႂ်းၵမ်ႇၽႃႇမိူၼ်ၵၼ်ၼႆႉၼေႃႈ၊ မီးယူႇ လၢၼ်ႉပၢႆၼႆႉၼေႃႈ ၵူၼ်းတိတ်းၶူဝ်ႇဝိတ်ႉၼႆႉၼေႃႈ၊ ၵူၼ်းတၢႆၵေႃႈ သႅၼ်ပၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၼင်ႇၶႃႈၸၢႆးယွတ်ႈၼုမ်ႇ ယၢမ်ႈယိၼ်းမႃးတႄႉၼႆႉၼေႃႈ၊ မိူၼ်ၼင်ႇၶၢဝ်ႇထႆးႁဝ်းၼႆႉ ပိူၼ်ႈလၢတ်ႈဝႆႉၼႆႉၼေႃႈ၊ မိူင်းဢမေႇရိၵၢၼ်ႇၼႆႉ လွင်ႈထီႉၼိုင်ႈၼႆႉၼေႃႈ ၵေႃႈ ၶဝ်ဢမ်ႇပေႃးၶႂ်ႈသႂ်ႇၽႃႈ ပိတ်းပၢၵ်ႇပိတ်းၸမုၵ်ႉၵၼ်ၼႆႉၼေႃႈ၊ ၽႃႈတူမ်းသူပ်းၸိူဝ်းၼႆႉ ဢမ်ႇပေႃးၶႂ်ႈသႂ်ႇၼႆႉၼေႃႈ။ မိူၼ်ၸိူင်ႉဝႃႈ ၵူၼ်းတီႈပဵၼ်ၶူဝ်ႇဝိတ်ႉ 19 ၵူၺ်းၼႆႉ တေသႂ်ႇၼႆႉၼေႃႈ၊ ၵူၼ်းတီႈဢမ်ႇပဵၼ်ၼႆႉၵေႃႈ ဢမ်ႇပေႃးၶႂ်ႈသႂ်ႇၼႆႉၼေႃႈ။ ပဵၼ်ဝႆႉၸိူင်ႉၼႆႁႃႉ။ လွင်ႈထီႉသွင်ၼႆႉၵေႃႈ ၶဝ်ဢမ်ႇပေႃးၶႂ်ႈၵူဝ်ႁႃႉ၊ ဢမ်ႇၵူဝ် မိူၼ်ၸိူင်ႉဝႃႈ ဢမ်ႇလႆႈတူၵ်းဢူၵ်းတူၵ်းၸႂ်ၼႆႉၼေႃႈ၊ ဝူၼ်ႉဝႃႈ မၼ်းပဵၼ်ၶႆႈဝတ်းထမ်ႇမတႃႇၼႆႉ မိူၼ်ၸိူင်ႉဝႃႈ ပဵၼ်ၶႆႈဝတ်းတီႈဢၼ်ဢမ်ႇပေႃးၼႃႈၵူဝ်ၼႆႉၼေႃႈ။ ဢေႃႈ ၶဝ်ၵေႃႈဝူၼ်ႉဝႃႈ မိူၼ်ၸိူင်ႉဝႃႈ ႁဝ်းၶႃႈ ပဵၼ်ဝတ်းပဵၼ်ဢၼ်ၼႆႉၼေႃႈ၊ ဝူၼ်ႉဝႃႈၸိူင်ႉၼႆၵူၺ်းၼႆႉၼေႃႈ၊ ၶဝ်ဢမ်ႇပေႃးလႆႈၵူဝ်လႄႈ ဢမ်ႇပေႃးလႆႈႁႄႉၵင်ႈတူဝ်ၵဝ်ႇတႄႉတႄႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ၼင်ႇႁဵတ်းႁႂ်ႈမၼ်း ၶူဝ်ႇဝိတ်ႉ 19 ၼႆႉ မၼ်းလၢမ်းၵႂႃႇႁၢဝ်ႈႁႅင်းဝႆႉၼႆႉၼေႃႈ တီႈမိူင်းဢမေႇရိၵၢၼ်ႇၼႆႉၼေႃႈ။ လွင်ႈထီႉသွင်ၼႆႉၼေႃႈ။ လွင်ႈထီႉသၢမ်ၼႆႉ လွင်ႈထီႉသၢမ်ၵေႃႈ ၵဵဝ်ႇလူၺ်ႈလွင်ႈ လွၵ်းလၢႆးပၢႆးယူတ်းယႃၶွင်မိူင်းဢမေႇရိၵၢၼ်ႇၼႆႉၼေႃႈ။ ၵေႃႈဝႃႈ မိူင်းၶဝ်ၼၼ်ႉပဵၼ်ဝႆႉမိူင်းသထေးၵူၼ်းမီးၼႆႉၼေႃႈ၊ မိူင်းတီႈဢၼ် ငိုၼ်းၵေႃႈၵႃႈသေပိူၼ်ႈၼႆႉၼေႃႈ၊ ငိုၼ်းၶဝ်ၼႆႉ မိူင်းဢမေႇရိၵၢၼ်ႇ ငိုၼ်းတေႃႇလႃႇၼႆႉၼေႃႈ၊ တေႃႇလႃႇၼႆႉၼေႃႈ။ ဢေႃႈ ယဝ်ႉၵေႃႈ လွင်ႈၵႂႃႇႁူင်းယႃၼႆႉ ဢမ်ႇၸႂ်ႈလွင်ႈငၢႆႈ မိူၼ်မိူင်းႁူမ်ႈတုမ်လႄႈ မိူင်းၸိုင်ႈထႆးၼႆႉၼေႃႈ။ ၵေႃႈဝႃႈ ၶၢဝ်ႇၸၢႆးၼုမ်ႇၼႆႉၵေႃႈ လႆႈယိၼ်းၶၢဝ်ႇထႆးၶဝ်ဢွၵ်ႇဝႆႉဝႃႈၼႆႉၼေႃႈ၊ ၵေႃႈဝႃႈ မိူင်းၶဝ်ၼၼ်ႉ ဢမ်ႇမီးပရၵၼ်ႁႃႉ၊ ဢမ်ႇမီးပရၵၼ် မိူၼ်ၼင်ႇၼႂ်းမိူင်းၸိုင်ႈထႆးၼႆႉၼေႃႈ၊ မိူၼ်ၼင်ႇဝႃႈ ပရၵၼ်သင်ၶူမ်းၵေႃႈလီ ဝတ်ႉထွင်းၵေႃႈလီ ၼႆႉၼေႃႈ။ မိူၼ်ၼင်ႇႁဝ်းၶႃႈမႃးတူၺ်း မိူၼ်ၼင်ႇမိူင်းၸိုင်ႈထႆး ၼႆႉၼေႃႈ တေမီး ဝတ်ႉထွင်း 30 ဝၢတ်ႇ ၼႆႉၼေႃႈ ၸၢႆႇၶႄႈ 30 ဝၢတ်ႇ ၼႆႉၼေႃႈ။ ၵေႃႈပဵၼ်ပရၵၼ်သင်ၶူမ်းၼႆႉၵေႃႈ ဢမ်ႇလႆႈသဵင်ႈငိုၼ်းႁႃႉ။ ၵူၺ်းၵႃႈ မိူင်းဢမေႇရိၵၢၼ်ႇၼႆႉ ဢမ်ႇမီးၸိူင်ႉၼႆ ၼႆႉၼေႃႈ။ လွၵ်းလၢႆး ပၢႆးယူတ်းယႃၶဝ် ၼႆႉၼေႃႈ ဢမ်ႇမီးမိူၼ်ၼင်ႇမိူင်းၸိုင်ႈထႆး ၼႆႉၼေႃႈ ဢမ်ႇမီး မၼ်းလႆႈသဵင်ႈငိုၼ်းႁႃႉ။ ၵွပ်ႈၼႆလႄႈ ပေႃးလႆႈသဵင်ႈငိုၼ်းၼႆၵေႃႈ ၵူၼ်းၼႆႉၵေႃႈ ဢမ်ႇၶႂ်ႈၵႂႃႇႁူင်းယႃ ၼႆႉၼေႃႈ ဢမ်ႇၶႂ်ႈၵႂႃႇယူတ်းၵႂႃႇယႃ ၼႆႉၼေႃႈ။ ဢေႃႈၶႃႈ မၼ်းပဵၼ်မႃးၸိူင်ႉၼႆႁႃႉ မၼ်းလႆႈၸၢႆႇငိုၼ်းၼမ် ၼႆႉၼေႃႈ။ ပေႃးၵႂႃႇႁူင်းယႃသမ်ႉ လႆႈၸၢႆႇငိုၼ်းၼမ်ႁႃႉ။ ၵွပ်ႈဝႃႈ မိူင်းၶဝ်ၼၼ်ႉ ဢမ်ႇမီးပရၵၼ် ၼႆႉၼေႃႈ ဢမ်ႇမီးပရၵၼ်သင်ၶူမ်းႁႃႉ ဝတ်ႉထွင်း 30 ဝၢတ်ႇႁႃႉ ၼႆႉၼေႃႈ ဢမ်ႇမီးၸိူင်ႉၼႆႁႃႉ။ မၼ်းပဵၼ်ၸိူင်ႉဝႃႈ မိူၼ်ၵၼ်တင်းမိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆႉၼေႃႈ။ ပဵၼ်ၸိူင်ႉႁိုဝ်လႃႇၼႆ ပဵၼ်ၸိူင်ႉဝႃႈ ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း တေလႆႈၸၢႆႇၵႃႈႁူင်းယႃႁင်းၵူၺ်း ၼႆႉၼေႃႈ။ ၵွပ်ႈႁဝ်းၶႃႈ ဢမ်ႇမီးပရၵၼ်သင်ၶူမ်းလႄႈ ဢမ်ႇမီးဝတ်ႉထွင်း 30 ဝၢတ်ႇ ၼႆႉၼေႃႈ။ ပဵၼ်ဢေႇၵေႃႈၸၢႆႇဢေႇ ပေႃးပဵၼ်ၼမ်ၵေႃႈလႆႈၸၢႆႇၼမ် ၼႆႉၼေႃႈ။ ဢေႃႈ ပဵၼ်ဝႆႉၸိူင်ႉၼႆၶႃႈ။ လႄႈ ၵူၼ်းမိူင်းဢမေႇရိၵၢၼ်ႇၶဝ်ၼႆႉၵေႃႈ ဢမ်ႇၶႂ်ႈၵႂႃႇႁူင်းယႃၵၼ် ၼႆႉၼေႃႈ။ မိူၼ်ၼင်ႇႁဝ်းၶႃႈမႃးတူၺ်း မိူၼ်ၼင်ႇၼႂ်းမိူင်းၸိုင်ႈထႆး ၼႆႉၼေႃႈ တီႈဢၼ်ၵူၼ်းတိတ်းၶူဝ်ႇဝိတ်ႉ 19 ဢမ်ႇပေႃးၼမ်လႄႈ ဢမ်ႇပေႃးႁၢဝ်ႈႁႅင်းၵႃႈႁိုဝ် ၼႆႉၼေႃႈ။ ၵေႃႈဝႃႈ မိူၼ်ၼင်ႇမိူင်းၸိုင်ႈထႆး ၼႆႉၼေႃႈ မီးပရၵၼ်သင်ၶူမ်းၵေႃႈမီး ဝတ်ႉထွင်း 30 ဝၢတ်ႇၵေႃႈမီး ၼႆႉၼေႃႈ။ သင်ဝႃႈၵႂႃႇႁူင်းယႃၼႆႉၵေႃႈ ဢမ်ႇလႆႈသဵင်ႈပႅၵ်ႉသဵင်ႈငိုၼ်း ၼႆႉၼေႃႈ။ ပေႃးဝႃႈထၢင်ႇထိူမ်ဝႃႈ ပဵၼ်ၵူၼ်းဢၼ်တိတ်းၶူဝ်ႇဝိတ်ႉ 19 ၼႆႉၵေႃႈၼေႃႈ ၵႂႃႇတူတ်ႇၼႆႉၵေႃႈ တေဢမ်ႇသဵင်ႈငိုၼ်း ၼႆႉၼေႃႈ။ ဢေႃႈၶႃႈ ပဵၼ်ဝႃႈၸိူင်ႉၼႆႁႃႉ။ ပေႃးၵူၼ်းပဵၼ်ၼႆႉၵေႃႈ တေၵႂႃႇတူတ်ႇ ၼႆႉၼေႃႈ။ ငိုၼ်းသဵင်ႈယူႇ ၵူၺ်းၵႃႈ သဵင်ႈၵေႃႈဢမ်ႇၼမ် ၼႆႉၼေႃႈ။ ဢမ်ႇပဵင်းတီႈမိူင်းဢမေႇရိၵၢၼ်ႇ ၼႆႉၼေႃႈ။ သဵင်ႈငိုၼ်းၵေႃႈ ဢမ်ႇပေႃးသဵင်ႈၼမ် ၼႆႉၼေႃႈ။ မိူၼ်ၼင်ႇမိူင်းၸိုင်ႈထႆး ၼႆႉၼေႃႈ မိူင်းဢမေႇရိၵၢၼ်ႇၼႆႉ သဵင်ႈငိုၼ်းၼမ်ႁႃႉ သဵင်ႈလၢႆမိုၼ်ႇ ၼႆႉၼေႃႈ ၼပ်ႉႁူဝ်မိုၼ်ႇမၼ်း ၼႆႉၼေႃႈ။ ၵွပ်ႈၼႆလႄႈ ႁဵတ်းႁႂ်ႈၵူၼ်းမိူင်းဢမေႇရိၵၢၼ်ႇ ၼႆႉၼေႃႈ ၵေႃႈဢမ်ႇၶႂ်ႈၵႂႃႇႁူင်းယႃ ၼႆႉၼေႃႈ။ တေယူႇဝႆႉႁိူၼ်းၽႂ်ယဝ်ႉၵေႃႈ ႁိူၼ်းမၼ်း ၼႆႉၼေႃႈ။ ပဵၼ်မႃးၸိူင်ႉၼႆႁႃႉ။ ပေႃးမႃးပဵၼ်တီႈႁိူၼ်း ၼႆႉၼေႃႈ ၵူၼ်းႁိူၼ်းမီးလၢႆၵေႃႉ ၼႆႉၼေႃႈ သီႇႁႃႈၵေႃႉ ၵဝ်ႈၵေႃႉ 10 ၵေႃႉၼႆႉ ပေႃးဢမ်ႇမေႃႁႄႉၵင်ႈ ၼႆႉၼေႃႈ ၵေႃႈတေၸၢင်ႈၸပ်းၵၼ်ၵႂႃႇတင်းႁိူၼ်းႁႃႉ။ ဢေႃႈၶႃႈ ပဵၼ်မႃးၸိူင်ႉၼႆႁႃႉ။ ၼိုင်ႈႁိူၼ်းလႂ် သီႇႁႃႈၵေႃႉ ႁႃႈႁူၵ်းၸဵတ်းၵေႃႉ ၵဝ်ႈၵေႃႉ 10 ၵေႃႉ ၼႆႉၼေႃႈ။ ဢေႃႈၶႃႈ ၼႆႉႁဝ်းၶႃႈဝႃႈဝႆႉ ၼိုင်ႈႁိူၼ်းၵူၺ်း ၼႆႉၼေႃႈ ၼိုင်ႈႁိူၼ်းၵူၺ်းၶႃႈ။ ၵူၺ်းၵႃႈ မူႇဝၢၼ်ႈၼိုင်ႈသမ်ႉ တေမီးၵႃႈႁိုဝ် ၼႆႉၼေႃႈ ၸႄႈဝဵင်းၼိုင်ႈသမ်ႉ တေမီးၵႃႈႁိုဝ် ၼႆႉၼေႃႈ။ ဢေႃႈ ဝူၼ်ႉဢဝ်ၶႃႈ ႁဵတ်းသင်လႄႈ ၵူၼ်းမိူင်းဢမေႇရိၵၢၼ်ႇၶဝ် ၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼမ်တႄႉတႄႉ ပဵၼ်ထီႉၼိုင်ႈၶွင်ၵမ်ႇၽႃႇ ၼႆႉၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ မိူင်းၶဝ်ၼႆႉ မိူင်းဢမေႇရိၵၢၼ်ႇၼႆႉ မၼ်းပဵၼ်မိူင်းၵတ်း ၼႆႉၼေႃႈ မၼ်းၵတ်းႁႃႉ မၼ်းၵတ်းၵေႃႈ ၸိူဝ်ႉရူၵ်ႈၶူဝ်ႇဝိတ်ႉ 19 ၼႆႉၵေႃႈ ယူႇလႆႈႁိုင် ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈလွင်ႈၼိုင်ႈမိူၼ်ၵၼ်ႁႃႉ။ ၵွပ်ႈဝႃႈ မိူင်းၶဝ်ပဵၼ်မိူင်းၵတ်းမိူင်းၼၢဝ် ၼႆႉၼေႃႈ ဢၢႆႈၸဝ်ႈတူဝ်ၶူဝ်ႇဝိတ်ႉၼႆႉၵေႃႈ မၼ်းၵေႃႈၵျိူၵ်ႈလွင်ႈၵတ်းလွင်ႈယဵၼ် ၼႆႉၼေႃႈ။ ဢေႃႈၶႃႈ မၼ်းၵတ်းလီယဵၼ်လီၼႆႉ မၼ်းၵေႃႈတေယူႇလႆႈႁိုင်ႁႃႉ မၼ်းၵေႃႈတေဢမ်ႇတၢႆငၢႆႈငၢႆႈ ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈလွင်ႈၼိုင်ႈ တီႈမိူင်းဢမေႇရိၵၢၼ်ႇ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ ၼႆႉၼေႃႈ ပဵၼ်ထီႉၼိုင်ႈၼႂ်းၵမ်ႇၽႃႇ ၼႆႉၼေႃႈ။ မိူၼ်ၼင်ႇႁဝ်းၶႃႈမႃးတူၺ်း မိူၼ်ၼင်ႇမိူင်းၸိုင်ႈထႆး ၼႆႉၼေႃႈ မိူင်းၸိုင်ႈထႆးၼႆႉ မၼ်းမႆႈႁႃႉ ဢမ်ႇဝႃႈတေမိူင်းၸိုင်ႈထႆးႁဝ်းၶႃႈၵေႃႈ မိူင်းၸိုင်ႈထႆးၵေႃႈလီ ၼႆႉၼေႃႈ မိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ၼႆႉၼေႃႈ မိူၼ်ၼင်ႇ မိူင်းဝႅတ်ႉၼၢမ်းၵေႃႈလီ မိူင်းၵမ်ႇပူးၶျႃး မိူင်းလၢဝ်း ၸိူဝ်းၼႆႉ ၼႆႉၼေႃႈ ပဵၼ်မိူင်းမႆႈမိူၼ်ၵၼ်ႁႃႉ။ ႁဝ်းၶႃႈတေလႆႈႁၼ်ဝႃႈ မိူၼ်ၼင်ႇမိူင်းၵဝ်းလီ ယီႇပုၼ်ႇ ၸိူဝ်းၼႆႉ ၼႆႉၼေႃႈ ၵေႃႈ မိူင်းၶႄႇ ၸိူဝ်းၼႆႉ ၼႆႉၼေႃႈ ၵေႃႈဢမ်ႇမီးၵူၼ်းတိတ်းၶူဝ်ႇဝိတ်ႉ 19 ၼမ်တႄႉတႄႉဝႃႈဝႃႈ ၼႆႉၼေႃႈ။ တီႈၼမ်လိူဝ်သေပိူၼ်ႈတႄႉၵေႃႈ ပဵၼ်ဝႆႉတီႈတၢင်းမိူင်းဢင်းၵိတ်ႉ မိူင်းၾရင်ႇၶဝ် ၼႆႉၼေႃႈ မိူၼ်ၼင်ႇ ဝၼ်းမိူဝ်ႈလဵဝ် ၼႆႉၼေႃႈ တီႈဢၼ်ႁၢဝ်ႈႁႅင်းဝႆႉယူႇ ၼႂ်းၵမ်ႇၽႃႇၼႆႉ ၼႆႉၼေႃႈ ၵေႃႈတေမီးမိူင်းဢမေႇရိၵၢၼ်ႇ ၼႆႉၼေႃႈ ထီႉၼိုင်ႈ ၼႆႉၼေႃႈ မိူင်းပရႃႇၸီးလ် ၼႆႉၼေႃႈ မိူင်းရတ်ႉသျႃး ၼႆႉၼေႃႈ လႄႈၵေႃႈ မိူင်းသပဵၼ်ႇ မိူင်းယူႇၶႄႇ လႄႈ မိူင်းဢီႇတလီႇ ၸႃႉၵႂႃႇၸိူဝ်းၼႆႉ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉ ၼႆႉၼေႃႈ ၵေႃႈၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ႁၢဝ်ႈႁႅင်းဝႆႉယူႇယၢမ်းလဵဝ် တီႈမိူင်းဢမေႇရိၵၢၼ်ႇလႄႈ ႁဵတ်းသင်မိူင်းဢမေႇရိၵၢၼ်ႇ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈၼႆႉၼေႃႈ။ ၶႃႈၸၢႆးၼုမ်ႇၼႆႉၵေႃႈ မႃးထတ်းသၢင်ၼႄၼႆႉ ပီႈၼွင်ႉတႆးႁဝ်းၶႃႈ ႁႂ်ႈပေႃးလႆႈပွင်ႇၸႂ်လႄႈ ႁႂ်ႈပေႃးလႆႈၶဝ်ႈၸႂ်ၼႆႉၼေႃႈ ဝႃႈႁဵတ်းသင်ၼႂ်းမိူင်းဢမေႇရိၵၢၼ်ႇၼၼ်ႉ မီးၵူၼ်းတိတ်းၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးထတ်းသၢင်တူၺ်းၼႆႉၼေႃႈ ၶူဝ်ႇဝိတ်ႉ 19 ၼႆႉၼေႃႈ မၼ်းလုၵ်ႉတီႈလႂ်မႃးၼႆႉၼေႃႈ။ ၶူဝ်ႇဝိတ်ႉ 19 ၵေႃႈ လုၵ်ႉမႃးတီႈမိူင်းၶႄႇၼႆႉၼေႃႈ မိူင်းဝူႇႁၢၼ်ႇၼႆႉၼေႃႈ။ ဢေႃႈၶႃႈ လုၵ်ႉမိူင်းၶႄႇသေလႄႈ မႃးလႄႇထိုင်မိူင်းထႆး ၵႂႃႇထိုင်မိူင်းဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ယေႃးၵႃႇတၢင်းပဵၼ်မဵဝ်းၼိုင်ႈ တီႈဢၼ်လီၵူဝ်ႁႄတႄႉတႄႉဝႃႈဝႃႈၼႆႉၼေႃႈ။ မၼ်းၵေႃႈႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇဝႃႈဝၢၼ်ႈလႂ် မိူင်းလႂ်ၼႆႉၼေႃႈ လုၵ်ႈၽႂ်လၢၼ်ၽႂ်ၼႆႉၼေႃႈ လႆႈလူႉလႆႈတၢႆ ယွၼ်ႉယေႃးၵႃႇလူင်ၼႆႉၵႂႃႇၵေႃႈမီး မၢင်ၸိူဝ်းၼႆႉၼေႃႈ ၵေႃႈလႆႈၶႃႈတူဝ်တၢႆ ယွၼ်ႉမၼ်းၵႂႃႇၵေႃႈမီးၼႆႉၼေႃႈ။ ၵွပ်ႈဝႃႈယွၼ်ႉသင်လႃႇၼႆ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ မၢင်ၸိူဝ်းၵေႃႈ ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း ဢမ်ႇမီးၶဝ်ႈမီးၼမ်ႉတေၵိၼ်ၼႆႉၼေႃႈ ၵေႃႈလႆႈၶႃႈတူဝ် ႁႅမ်တူဝ်တၢႆၵႂႃႇ ယွၼ်ႉၶူဝ်ႇဝိတ်ႉ 19 ၼႆႉၵေႃႈ မီးဝႆႉတင်းၼမ်ၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ ဢမ်ႇဝႃႈတေပဵၼ် ပီႈၼွင်ႉတႆးႁဝ်းၶႃႈၼႆႉၼေႃႈ တီႈဝႆႉ မီးဝႆႉယူႇၼႆႉၼေႃႈ တီႈၼႂ်းမိူင်းၸိုင်ႈထႆးၼႆႉၼေႃႈ တီႈတူၵ်းၵၢၼ်တူၵ်းငၢၼ်းဝႆႉယူႇၵေႃႈ တိုၵ်ႉမီးဝႆႉၼႆႉတင်းၼမ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈယႃႇပေဝူၼ်ႉပွတ်းၼႆႉၼေႃႈ ႁဝ်းၶႃႈ ဝူၼ်ႉယၢဝ်းယၢဝ်း တူၺ်းၵႂႃႇႁမ်ႉၵႆၼႆႉၼေႃႈ တူၺ်းၵႂႃႇထိုင်ပေႃႈထိုင်မႄႈႁဝ်းၶႃႈ တီႈမီးဝႆႉယူႇဝႆႉတၢင်းႁိူၼ်းၼႆႉၼေႃႈ တီႈဢၼ်ပိူၼ်ႈ ပေႃႈမႄႈႁဝ်းၶႃႈ ပီႈၼွင်ႉႁဝ်းၶႃႈ တိုၵ်ႉပႂ်ႉမုင်ႈမွင်းႁဝ်းၶႃႈယူႇၼႆႉၼေႃႈ။ ထိုင်ႁဝ်းၶႃႈ တူၵ်းၵၢၼ်တူၵ်းငၢၼ်းၵႂႃႇၼႆႉၼေႃႈ ႁဝ်းၶႃႈၵေႃႈ လူဝ်ႇလႆႈမေႃဢဝ်တူဝ်လွတ်ႈၼႆႉၼေႃႈ။ မိူၼ်ၼင်ႇႁဝ်းၶႃႈယၢမ်ႈႁဵတ်းၵၢၼ်လၢၼ်ႉၼႆႉၼေႃႈ မိူဝ်ႈလဵဝ်လၢၼ်ႉႁဵတ်းဢမ်ႇလႆႈၼႆၵေႃႈ ႁဝ်းၶႃႈ လူဝ်ႇလႆႈႁႃႁဵတ်းၵၢၼ်ထႅင်ႈတၢင်ႇမဵဝ်းၼႆႉၼေႃႈ။ ႁဝ်းၶႃႈ ယႃႇပႂ်ႉယူႇၵၢၼ်မဵဝ်းလဵဝ်လႄႈ ယႃႇပေပႂ်ႉႁဵတ်းၵၢၼ်ဢၼ်တီႈႁဝ်းၶႃႈယၢမ်ႈႁဵတ်းၵူၺ်းၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်းၼႆႉၼေႃႈ။ ႁဝ်းၶႃႈ ယႃႇပႂ်ႉယူႇၵၢၼ်ဢၼ်တီႈႁဝ်းၶႃႈယၢမ်ႈႁဵတ်းၵူၺ်းၼႆႉၼေႃႈ။ ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၼႆႉၼေႃႈ ႁဝ်းၶႃႈ တေပူၼ်ႉလွတ်ႈလႆႈ ၶူဝ်ႇဝိတ်ႉ 19 ၼႆႉၼႆႉၼေႃႈ။ ႁဝ်းၶႃႈၵေႃႈ လူဝ်ႇႁဵတ်းၵူႈလၢႆးလၢႆး မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ ၼင်ႇပီႈၼွင်ႉတႆးႁဝ်းၶႃႈ တီႈဢၼ်တူၵ်းၵၢၼ်တူၵ်းငၢၼ်းဝႆႉယူႇၼႆႉၼေႃႈ ၵေႃႈႁႃႁဵတ်းၵၢၼ်တၢင်ႇမဵဝ်းၶႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ ႁဵတ်းၵၢၼ်ယူႇႁူင်းႁႅမ်းၵေႃႈလီ ႁဵတ်းၵၢၼ် တီႈပိူၼ်ႈပိတ်းဝႆႉၼၼ်ႉၼႆႉၼေႃႈ ႁဝ်းၶႃႈ ႁဵတ်းဢမ်ႇလႆႈၼႆၵေႃႈ ယႃႇပေပႂ်ႉယဝ်ႉၼႆႉၼေႃႈ။ ႁဝ်းၶႃႈ ႁႃႁဵတ်းၵၢၼ်ထႅင်ႈတၢင်ႇမဵဝ်းၶႃႈ။ ၵွပ်ႈဝႃႈ ၶၢဝ်းယၢမ်းဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ လွင်ႈၵိၼ်လွင်ႈယမ်ႉၼႆႉၵေႃႈ လူဝ်ႇၵိၼ်ၵူႈဝၼ်းၼႆႉၼေႃႈ။ သင်ဝႃႈၶႃႈဢမ်ႇႁဵတ်းၵၢၼ်ၼႆၵေႃႈ ၵႃႈၵိၼ်ၵေႃႈလူဝ်ႇၸၢႆႇၼႆႉၼေႃႈ။ ၵႃႈႁွင်ႈၵႃႈႁေႃႁဝ်းၶႃႈၵေႃႈ လူဝ်ႇၸၢႆႇၼႆႉ။ ၵွပ်ႈၼၼ်လႄႈ ႁဝ်းၶႃႈ ႁႃႁဵတ်းၵၢၼ်တီႈမၼ်းမီးဝႆႉၵွၼ်ႇၼႆႉၼေႃႈ။ ႁဝ်းၶႃႈ ယႃႇပေလိူၵ်ႈၵၢၼ်လိူၵ်ႈငၢၼ်းၵၼ်ၶႃႈ။ ၵၢၼ်တႄႉမၼ်းမီးၼႆႉၼေႃႈ။ ႁဝ်းၶႃႈ ယႃႇပေဝူၼ်ႉပွတ်းၼႆႉၼေႃႈ။ ႁဝ်းၶႃႈ တေလႆႈႁၼ်ဝႆႉၼႂ်းၶၢဝ်ႇၼႆႉၼေႃႈ။ ဝႃႈတေပဵၼ်ပီႈၼွင်ႉထႆးႁဝ်းၵေႃႈလီ ဝႃႈတေပဵၼ်ပီႈၼွင်ႉတႆးႁဝ်းၶႃႈၵေႃႈလီၼႆႉၼေႃႈ။ မၢင်ၵေႃႉၵေႃႈ ဝူၼ်ႉပွတ်းလႄႈဝူၼ်ႉၵႂၢင်ႈၼႆႉၼေႃႈ။ ပေႃးလႆႈၶႃႈတူဝ် ႁႅမ်တူဝ်တၢႆၵႂႃႇၵေႃႈမီးၼႆႉၼေႃႈ။ ဝူၼ်ႉသင်ဢမ်ႇဢွၵ်ႇၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ ယႃႇပေဝူၼ်ႉၵႂၢင်ႈၶႃႈ။ ၵၢၼ်ၼႆႉမၼ်းမီးယူႇၼႆႉၼေႃႈ။ ႁဝ်းၶႃႈ ယႃႇပေလိူၵ်ႈၵၢၼ်ၼႆႉၼေႃႈ။ မီးၵၢၼ်သင်ၵေႃႈ ႁဵတ်းၵၢၼ်ၼၼ်ႉဝႆႉၵွၼ်ႇၼႆႉၼေႃႈ။ ၼင်ႇႁဝ်းၶႃႈ ပေႃးတေပူၼ်ႉလွတ်ႈလႆႈ ၶူဝ်ႇဝိတ်ႉ 19 ၼႆႉၼႆႉၼေႃႈ။ ႁဝ်းၶႃႈ လူဝ်ႇႁဵတ်းၵူႈလၢႆး လႄႈ လူဝ်ႇႁဵတ်းၵူႈပၢႆးၶႃႈ။ ၵၢၼ်ႁဝ်းၶႃႈ ဢမ်ႇယၢမ်ႈႁဵတ်း ႁဵတ်းတူၺ်းၶႃႈ။ မၼ်းၵေႃႈဢမ်ႇပဵၼ်သင်ၼႆႉ။ မိူၼ်ၼင်ႇၶႃႈၸၢႆးယွတ်ႈၼုမ်ႇၼႆႉၵေႃႈ ႁဵတ်းမႃးၵူႈလၢႆးၵူႈပၢႆးယဝ်ႉၼႆႉၼေႃႈ။ ဝႃႈတေပဵၼ်ၵၢၼ်ၵေႃႇသၢင်ႈၵေႃႈ ႁဵတ်းမႃးယဝ်ႉၶႃႈ။ ဝႃႈတေပဵၼ်ၵၢၼ်ပႂ်ႉယၢမ်း ဢမ်ႇဝႃႈတေပဵၼ်ၵၢၼ်လၢင်ႉၼႆႉၼေႃႈ။ ဢမ်ႇဝႃႈတေပဵၼ်ၵၢၼ်ထမ်းသဢၢတ်ႇၼႆႉၼေႃႈ။ ၵေႃႈမၢင်မႃးၵူႈလၢႆး မၢင်မႃးၵူႈပၢႆးယဝ်ႉၶႃႈ။ ၼင်ႇႁဝ်းၶႃႈ တေပူၼ်ႉလွတ်ႈလႆႈ ၶူဝ်ႇဝိတ်ႉ 19 ၼႆႉၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈမၢင်ၵူႈလၢႆးၵူႈပၢႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၼႆႉၼေႃႈ ၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ ၼင်ႇႁိုဝ်ပေႃးတေၶိုတ်းတၼ်းၶၢဝ်ႇၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ယဝ်ႉၵေႃႈ ၵူတ်းလၢႆႉ ၵူတ်းသျႄးပၼ်ၼႆႉၼေႃႈ ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄး လႄႈၵေႃႈ ၵူတ်းသပ်ႉသၶရၢႆႉဝႆႉၼႆႉၼေႃႈ ၼင်ႇႁိုဝ်ပေႃးတေလႆႈပဵၼ်ႁႅင်းၸႂ်ပၼ်ၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ႁႂ်ႈပေႃးလႆႈႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးပၼ်ပီႈၼွင်ႉတႆးႁဝ်းၶႃႈထႅင်ႈၼမ်ၼမ်ၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉ ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉၼေႃႈ။ ၵေႃႈယိၼ်းၸူမ်းတႄႉတႄႉၶႃႈ မႂ်ႇသုင်ၶႃႈ။